ဢၼ်ၼႆႉပဵၼ် EP မၢႆထူၼ်ႈသွင် ပဵၼ်ၶေႃႈသင်ႇသွၼ် သထေးဢၼၼ်ႇထသဵတ်ႇထီ သွၼ်ဝႆႉတီႈလုၵ်ႈလၢၼ်မၼ်းဝႃႈ မိူဝ်ႈပႆႇတၢႆၼၼ်ႉၼႆၶႃႈၼႃႇ ယၢမ်ႈလႆႈလၵ်ႉဢဝ်ငိုၼ်းၶမ်းၵႂႃႇၽင်ဝႆႉတီႈတႂ်ႈလိၼ် ၼႂ်းလိၼ် ယဝ်ႉၵေႃႈသွၼ်လုၵ်ႈသွၼ်လၢၼ်ဝႃႈ ယႃႇပေပၼ်ငိုၼ်းၶမ်းဢၼ်ႁဝ်းမီးဝႆႉယူႇၼၼ်ႉ ဢမ်ႇဝႃႈမူး ဢမ်ႇဝႃႈပေႉၼႆ ယႃႇပေႁႂ်ႈၵႂႃႇႁႃၽႂ်။ ႁႃႈတီႈ ဢၼ်သထေးလႆႈဢဝ်ၵႂႃႇၽင်ဝႆႉၼၼ်ႉ ပဵၼ်ၸိူင်ႉႁိုဝ်။ ၵူၺ်းၼႃႇ ဢမ်ႇလၢတ်ႈႁႂ်ႈၽႂ်ႁူႉ ၵွပ်ႈၵူဝ်ပိူၼ်ႈႁူႉ တီႈဢၼ်ဢဝ်ငိုၼ်းၵႂႃႇလၵ်ႉသိူင်ႇဝႆႉ ဝႃႈၼင်ႇၼၼ်ၶႃႈ။ ဢၼၼ်ႇထသဵတ်ႇထီ တင်ႈၸႂ်ဝႆႉဝႃႈ ပေႃးၸမ်တေတၢႆ ၸင်ႇၶိုၼ်းလၢတ်ႈႁႂ်ႈလုၵ်ႈလုၵ်ႈ လွင်ႈငိုၼ်းဢဝ်ၵႂႃႇၽင်ဝႆႉ ဢၼိၸ်ႉၸႃႇတၢႆသေၵွၼ်ႇ ဢမ်ႇတၼ်းလၢတ်ႈလုၵ်ႈလၢင်းသေဢိတ်း။ ၽိူဝ်ႇလင် သထေးဢၼၼ်ႇထသဵတ်ႇထီတၢႆယဝ်ႉ ၸဝ်ႈၶုၼ်ႁေႃၶမ်းလႆႈႁွင်ႉဢဝ်ၵေႃႉပဵၼ်လုၵ်ႈၶွင် ဢၼၼ်ႇထသဵတ်ႇထီ တီႈမီးၸိုဝ်ႈဝႃႈ မုၼ်းသီႇရိ လႆႈယုၵ်ႉၸၼ်ႉပဵၼ်သထေးတႅၼ်းဢူႈမၼ်း။ ၽၢႆႇတၢင်းဢၼၼ်ႇထသဵတ်ႇထီ ၽိူဝ်ႇတၢႆယဝ်ႉၵေႃႈ လႆႈၵႂႃႇၵိူတ်ႇၼႂ်းတွင်ႉမႄႈမၢၼ်း ယိင်းၸၼ်ထၢၼ်း ယူႇႁိမ်းၽၵ်းတူဝဵင်း။ ၵွပ်ႈဝႃႈ သထေးဢမ်ႇလႆႈႁဵတ်းမၢပ်ႇဢၵုသူဝ်ႇယႂ်ႇသင် ၵွပ်ႈၼၼ်လႄႈ ဢမ်ႇလႆႈၵႂႃႇတူၵ်းၼရၢႆး ယင်းလႆႈၵိူတ်ႇမႃးပဵၼ်ၵူၼ်းထႅင်ႈၸၢတ်ႈပၢၼ်ၼိုင်ႈ။ ၵွပ်ႈဝႃႈ ၸၢတ်ႈပၢၼ်ပဵၼ်ၵူၼ်းဢမ်ႇၸိူၵ်ႈႁဵတ်းဢၵုသူဝ်ႇတၢင်းလီ ပဵၼ်ၵူၼ်းၶီႈထီႇၶီႈၼဵဝ် ၵွပ်ႈၼၼ်လႄႈ ၸင်ႇဢွၼ်မၼ်းမႃးၵိူတ်ႇပဵၼ်လုၵ်ႈၵူၼ်းၽၢၼ်ၸၼ်ႉထူၼ်ႈတႅမ်ႇ။ ဢၵုသူဝ်ႇပဵၼ်ၵူၼ်းၶီႈထီႇ လႆႈၵိူတ်ႇမႃးၼႂ်းတွင်ႉ ၽူႈယိင်းၸၼ်ထႃး ပဵၼ်ၵူၼ်းၽၢၼ်ယူႇယဝ်ႉ။ ၽိူဝ်ႇဢၼၼ်ႇထသဵတ်ႇထီလႆႈၵိူတ်ႇမႃး ၼႂ်းၸၢတ်ႈပၢၼ်ၼႆႉ ၽၢၼ်ယဝ်ႉၵေႃႈ ႁဵတ်းႁႂ်ႈၽၢၼ်လိူဝ်ၵဝ်ႇထႅင်ႈ။ ၵွပ်ႈဝႃႈ ၵၢၼ်ၽၢၼ်ၸိူဝ်းၼၼ်ႉ ဢမ်ႇမီးၼႃႈၵၢၼ် ႁႃၵၢၼ်ၵေႃႈဢမ်ႇမီး ၼႆႉပဵၼ်ၵွပ်ႈတၢင်းၶီႈထီႇ ႁဵတ်းႁႂ်ႈၽၢၼ်ယဝ်ႉၽၢၼ်ထႅင်ႈ ၽႄၵႂႃႇယူႇတီႈလႂ် ႁူးလႂ် ၸွမ်းတီႈလႂ် ဢမ်ႇဝႃႈၵူၼ်းၸၼ်ထႃး မီးဝႆႉယူႇလၢႆၸုမ်း ပဵၼ်ႁဵင်ႁဵင် သၢႆငိူၼ်ႈၶိူဝ်း ၶဝ်မႃးႁူႉၽိတ်းဝႃႈ မိူဝ်ႈဢွၼ်တၢင်းႁဝ်းၽၢၼ်ထၢၼ်ႇႁိုဝ်ၵေႃႈ ဢမ်ႇၵွတ်ႇဢမ်ႇယၢပ်ႇၽိုတ်ႇ ပေႃးထၢၼ်ႇၼၼ်ႉ ယၢမ်းၼႆႉမီးၽူႈယိင်းၵေႃႉၼိုင်ႈ လႆႈမႃးမီးလုၵ်ႈ မီးတွင်ႉ ပဵၼ်မႄႈမၢၼ်း ႁႃၵိၼ်ၵေႃႈယၢပ်ႇ တႃႇတေလိမ်းလႃးသႂ်ႇတွင်ႉၵေႃႈ ပေႃးဢမ်ႇမီး။ ၵွပ်ႈၼၼ်လႄႈ ၶဝ်ၸင်ႇလႆႈမႃးဢုပ်ႇဢူဝ်းၵၼ်သေလႄႈ မႅင်ႇၵၼ်ပဵၼ်သွင်ၸုမ်း လႆႈၽႄၵၼ်ၵႂႃႇ။ ၸုမ်းဢၼ်လႆႈမႅင်ႇၵၼ်ၼၼ်ႉၼႃႇ ထႅင်ႈၸုမ်းၼိုင်ႈလီၶိုၼ်ႈ။ ဢၼ်ၸုမ်းဢၼ်မီးလုၵ်ႈဢွၼ်ႇ ဢၼၼ်ႇထသဵတ်ႇထီ ၵႂႃႇၵိူတ်ႇဝႆႉယူႇၼႂ်းတွင်ႉမႄႈမၢၼ်းၼၼ်ႉၼႃႇၶႃႈ ႁဵတ်းႁႂ်ႈႁႃၵိၼ်တုၵ်ႉၶယၢပ်ႇၽိုတ်ႇ။ ၵွပ်ႈၼၼ်လႄႈ ၸင်ႇလႆႈမႃးဝူၼ်ႉတူၺ်းသေလႄႈ ၸဵၼ်ႇၸႃႇတူၺ်း ၸင်ႇလႆႈၽႄဢွၵ်ႇၵႂႃႇ ၽႄဢွၵ်ႇၵႂႃႇ တေႃႇႁွတ်ႈပေႃး ၽူဝ်ယိင်းၸၼ်ထႃး ၽူႈၼၼ်ႉ ပေႃးလႆႈၽၢတ်ႇၽႄယွၼ်းပႅတ်ႈၼႃႇ ၵွပ်ႈဝႃႈဢမ်ႇယူႇၸွမ်းလႆႈ။ ယၢမ်းၼၼ်ႉ ၵွပ်ႈဝႃႈပဵၼ်ၵူၼ်းၵႃႇလၵိၼီ တူဝ်ဢမ်ႇလီ ယူႇၼႂ်းတွင်ႉမၼ်းၼၢင်း ၶဝ်ႈၵေႃႈဢမ်ႇလႆႈ ႁႃၼႃႈၵၢၼ်ၵေႃႈဢမ်ႇမီး ၽႂ်တီႈလႂ်ၵေႃႈဢမ်ႇၸွႆႈလိူဝ်လႆႈၼၼ်ႉ ၽွင်းမိူဝ်ႈလုၵ်ႈမၼ်းၵိူတ်ႇဢွၵ်ႇမႃး လုၵ်ႈမၼ်းၵိူတ်ႇဢွၵ်ႇမႃး မိုဝ်းၵေႃႈလီ ၶႃၵေႃႈလီ တႃၵေႃႈလီ ႁူတင်ၵေႃႈလီ သူပ်းမၼ်းႁၢင်ႈၸႃႉ တႃၶႄ သူပ်းၵေႃႈဝႅင်ႇဝႆႉ မီးၼႃႈတႃမိူၼ်ၽီယူႇဝႆႉ ဝႃႈၼင်ႇၼၼ်ၶႃႈ။ ဝၼ်းလႂ်မႄႈမၼ်းဢွၼ်လုၵ်ႈမၼ်းၵႂႃႇႁႃယွၼ်းပိူၼ်ႈၵိၼ်ၼၼ်ႉ ၶဝ်ႈမဵတ်ႉၼိုင်ႈၵေႃႈဢမ်ႇလႆႈ မၼ်းၸင်ႇဢဝ်လုၵ်ႈမၼ်းဝႆႉတီႈႁိူၼ်းသေလႄႈ ၼႃႇ ဢွၵ်ႇၵႂႃႇယွၼ်းပိူၼ်ႈ ၸင်ႇလႆႈၶဝ်ႈမႃးလဵင်ႉလူတူဝ်မၼ်းလႄႈလုၵ်ႈမၼ်း။ ၽိူဝ်ႇႁွတ်ႈထိုင်မႃး လုၵ်ႈဢသၢၵ်ႈလႆႈ 4 ထိုင် 5 ပီ မႄႈမၼ်းၵေႃႈလႆႈလၢတ်ႈလုၵ်ႈမၼ်းဝႃႈ ၵဝ်လဵင်ႉၸၢႆးမႃး တုၵ်ႉၶယၢပ်ႇၽိုတ်ႇ ပေႃးတေတၢႆ ပေႃးၼၼ် ၸၢႆးၵေႃႈဢွၵ်ႇႁႃလဵင်ႉတွင်ႉတူဝ်ၸဝ်ႈၵဝ်ႇၵေႃႉလဵဝ် ၵွပ်ႈဝႃႈပႆလႆႈလၢတ်ႈလႆႈ ယဝ်ႉမၼ်းၼၢင်းၵေႃႈႁႃၸၢၼ်ဝႄႈဢၼ်ၵဝ်ႇတႅၵ်ႇဝႆႉ ဝိုတ်ႉပၼ်လုၵ်ႈဢွၼ်ႇမၼ်း ႁႂ်ႈႁႃလဵင်ႉတွင်ႉႁင်းၶေႃ။ လုၵ်ႈဢွၼ်ႇဢၼၼ်ႇထသဵတ်ႇထီ ဢၼ်ၵိူတ်ႇမႃးယူႇၼႂ်းၸၢတ်ႈပၢၼ်ဢၼ်တုၵ်ႉၶယၢပ်ႇၽိုတ်ႇ တႃၵေႃႈဢမ်ႇတူၺ်းႁၼ် ႁပ်ႉႁူႉဢဝ်ပုၼ်ႈၽွၼ်းမၼ်းသေ ဢွၵ်ႇယွၼ်းၶဝ်ႈပိူၼ်ႈၵိၼ်။ ပူၼ်ႉမႃးလၢႆဝၼ်း မၼ်းလႆႈပႆၵႂႃႇႁွတ်ႈတီႈႁိူၼ်းၸဝ်ႈၵဝ်ႇ ပၢၼ်မၼ်းပဵၼ်သထေး မၼ်းတွင်းလႆႈ ယဝ်ႉမၼ်းၵေႃႈပႆၶဝ်ႈၵႂႃႇၼႂ်းႁေႃၼႂ်းႁိူၼ်းမၼ်းသေ ယၢမ်းၼၼ်ႉၵေႃႈပဵၼ်လုၵ်ႈမၢဝ်ႇလၢၼ်မၢဝ်ႇမၼ်း ၶွင်လုၵ်ႈမၢဝ်ႇ မုၼ်းသီႇရိ ႁၼ်ၼႃႈလုၵ်ႈဢွၼ်ႇၽီၵေႃႉဢၼ် ၵေႃႈလႆႈတႅၵ်ႇႁွင်ႉႁႆႈတူၵ်းၸႂ်ၵူဝ် ၽၢႆႇၵူၼ်းၸႂ်ႉ ၸင်ႇတိဝ်ဢဝ် ဢၼၼ်ႇထသဵတ်ႇထီ ဢၼ်ၵိူတ်ႇမႃးပဵၼ်ၵူၼ်းၼႃႈၽီ ဝိုတ်ႉၶဝ်ႈၵႂႃႇၵွင်ၶီႈယိူဝ်ႈ ၵွပ်ႈဝႃႈႁဵတ်းႁႂ်ႈလုၵ်ႈဢွၼ်ႇၸဝ်ႈၼၢႆးပေႃႈလဵင်ႉမၼ်း ၵူဝ်ၼႃႇလႄႈ ပေႃးႁွင်ႉႁႆႈ။ ယၢမ်းၼၼ်ႉ ၽြႃးပဵၼ်ၸဝ်ႈဢွၵ်ႇမႃးတုင်းသွမ်း ႁွတ်ႈမႃး ႁၼ်သႂ်ႇတပႄး ဢႃႇၼၼ်ႇ မႃးၸွမ်းလင် ႁၼ်ၽြႃးပဵၼ်ၸဝ်ႈယုမ်ႉသႂ်ႇလႄႈ ပေႃးႁၼ်ၶဵဝ်ႈသႅင်ၵႅဝ်ႈ ဢႃႇၼၼ်ႇ ၸင်ႇလႆႈၶိုၼ်းထၢမ်ဝႃႈ ၽြႃးပဵၼ်ၸဝ်ႈ ဢေႃး တီႈၶႃႈယုမ်ႉၼႆႉ မီးလွင်ႈၽေးသင်။ ၽြႃးပဵၼ်ၸဝ်ႈၸင်ႇလၢတ်ႈဝႃႈ ဢႃႇၼၼ်ႇ ႁၼ်လုၵ်ႈဢွၼ်ႇၵေႃႉဢၼ်ယူႇဝႆႉၼႂ်းၵွင်ၶီႈယိူဝ်ႈယဝ်ႉႁိုဝ်။ လုၵ်ႈဢွၼ်ႇၵေႃႉၼၼ်ႉ မၼ်းပဵၼ်ဢႃႇၼၼ်ႇထသဵတ်ႇထီ မႃးၵိူတ်ႇမႂ်ႇ။ ဝၢႆးၼၼ်ႉသေ ၽြႃးပဵၼ်ၸဝ်ႈၸင်ႇလႆႈႁႂ်ႈဢႃႇၼၼ်ႇၵႂႃႇႁွင်ႉဢဝ် မုၼ်သီႇရိ လႄႈ ၵူၼ်းတင်းႁေႃတင်းႁိူၼ်း ပွင်တင်းသဵင်ႈ ႁွတ်ႈထိုင်လုၵ်ႈဢွၼ်ႇၼႃႈၽီ မႃးဢုပ်ႇဢူဝ်းတိူင်ႇပၢင်ႇ။ ၽြႃးပဵၼ်ၸဝ်ႈလၢတ်ႈမုၼ်သီႇရိသဵတ်ႇထီဝႃႈ ၸွင်ႇႁူႉႁိုဝ်ဝႃႈ ၵေႃႉၼၼ်ႉ လုၵ်ႈဢွၼ်ႇၼႃႈၽီၼၼ်ႉပဵၼ်ၽႂ်။ တင်းသဵင်ႈတင်းလူင်တွပ်ႇလၢတ်ႈဝႃႈ ဢမ်ႇႁူႉတီႈၶႃႈ၊ ၼႃႈၵေႃႈလီၵူဝ်ဝႆႉ ဢမ်ႇၶႂ်ႈႁူႉၸၵ်းၶႃႈ။ ၽြႃးပဵၼ်ၸဝ်ႈၸင်ႇလၢတ်ႈဝႃႈ ဢေႇဢွၼ်ႇၼႃႈၽီၼၼ်ႉ ၸၢတ်ႈပၢၼ်မၼ်းပဵၼ်ဢူႈၶွင်သူ၊ မၼ်းၸိုဝ်ႈဢႃႇၼၼ်ႇထသဵတ်ႇထီ ပဵၼ်ဢူႈၶွင်မုၼ်သီႇရိ ဢေႃႈၼၼ်ႉ။ ၵူႈၵေႃႉ တၢင်ႇၵေႃႈ ဢမ်ႇမီးၽႂ်ယုမ်ႇသေၵေႃႉ။ ၽြႃးပဵၼ်ၸဝ်ႈၸင်ႇလၢတ်ႈဝႃႈ ႁႂ်ႈဢေႇဢွၼ်ႇၼႃႈၽီ ၵႂႃႇၸီႉပၼ်တီႈၶုမ်ငိုၼ်းၶုမ်ၶမ်းႁႃႈတီႈ ဢၼ်မၼ်းလၵ်ႉသိူင်ႇဝႆႉ မိူဝ်ႈၸၢတ်ႈပၢၼ်မၼ်းပဵၼ်ၵူၼ်းၼၼ်ႉ။ ၶဝ်ၵေႃႈၸင်ႇလႆႈယုမ်ႇၼႃႇ ၵွပ်ႈဝႃႈ လုၵ်ႈဢွၼ်ႇၼႃႈၽီ လႆႈၸီႉထုၵ်ႇတီႈမႅၼ်ႈတီႈၼႃႇ ဢၼ်တီႈမၼ်းလၵ်ႉသိူင်ႇဝႆႉ ၵူႈမဵဝ်းမဵဝ်း။ ဝၢႆးၼၼ်ႉသေ တင်းႁေႃတင်းႁိူၼ်း ၸင်ႇလႆႈဢွၼ်ဢဝ်လုၵ်ႈဢွၼ်ႇၼႃႈၽီ မႃးလဵင်ႉလူလုမ်းလႃး ဢႃႇၼၼ်ႇထသဵတ်ႇထီ ၵိူတ်ႇမႂ်ႇ လႆႈတၢင်းၸွႆႈလိူဝ် ၵွပ်ႈၽြႃးပဵၼ်ၸဝ်ႈမဵတ်ႉတႃႇ။ လွင်ႈၼႆႉသွၼ်ၵူၼ်းၵူႈၸၼ်ႉၵူႈထၢၼ်ႈ ႁႂ်ႈႁူႉဝႃႈ ႁဝ်းတေလႆႈႁၢင်ႈႁႅၼ်းဝႆႉ ၼႂ်းၸၢတ်ႈပၢၼ် တူဝ်ၸဝ်ႈၵဝ်ႇ ယင်းပႆႇလႆႈတၢႆ။ ၵွပ်ႈဝႃႈ ၼႂ်းၸၢတ်ႈယၢမ်းလဵဝ် ၵိူတ်ႇပဵၼ်ၵူၼ်းမၢၵ်ႈမီးသေၵေႃႈလီ ပဵၼ်ၵူၼ်းၵွတ်ႇၽၢၼ်သေၵေႃႈလီ ပေႃးထႅင်ႈၸၢတ်ႈၼိုင်ႈမႃး ပေႃးၶႂ်ႈပဵၼ်ၵူၼ်းမၢၵ်ႈမီး လႄႈ ၵူၼ်းၵွတ်ႇၽၢၼ်ၼၼ်ႉ ၵေႃႈယူႇတီႈတူဝ်ၸဝ်ႈၵဝ်ႇ ၶတ်းၸႂ်တမ်းဝၢင်းသၢင်ႈဝႆႉ ၸွမ်းလူၺ်ႈဢၼ်ပဵၼ် ၼိုင်ႈ ယႃႇပေပဵၼ်ၵူၼ်းၶီႈထီႇၶီႈၼဵဝ်၊ သွင် ႁႂ်ႈပဵၼ်ၵူၼ်းမီးၼမ်ႉၸႂ်မဵတ်ႉတႃႇတေႃႇပိူၼ်ႈ ပဵၼ်ၵူၼ်းဢမ်ႇမီးၵၢၼ်လၵ်ႉလူၵႅၼ်ႇပိူၼ်ႈၼႃႇ၊ ယႃႇပေပဵၼ်ၵူၼ်းဢမ်ႇၸိူၵ်ႈႁဵတ်းဢၵုသူဝ်ႇတၢင်းလီ ဝႆႉၼႂ်းၸၢတ်ႈပၢၼ်ၼႆႉ။ ပေႃးဝၼ်းၼိုင်ႈမႃး ၵူၼ်းၵေႃႉၼၼ်ႉတၢႆၵႂႃႇ လူင်းၵႂႃႇယဝ်ႉသေ ၵေႃႈတေလႆႈၵိူတ်ႇမႃးပဵၼ်ၵူၼ်းၵွတ်ႇၽၢၼ်ႁႃႉ မၢၵ်ႈမီးႁႃႉ ယူႇတီႈၵၢၼ်တမ်းဝၢင်း။ ပၼ်ဢဵၼ်ပၼ်ႁႅင်းပႂ်ႉထွမ်ႇ EP ထူၼ်ႈ 3 သထေးတၢႆပဵၼ်ၵူၼ်းတုၵ်ႉၶ ယၢပ်ႇၽိုတ်ႇ။